ပွႆးလူင်းပၢင်သၢၼ် ဝၢၼ်ႈမႄႈဝၢၼ်ႈ ၵေႃႉၶူဝ်းမႄႈၶူဝ်းၶဝ် ဝၢၼ်ႈဝၢၼ်ႈ တီႈလႆႈမႃးၸွႆႈမႃးထႅမ်ၵၼ်ၼၼ်ႉ ၶိုၼ်းၵႂႃႇၶိုၼ်ႈ သဵင်ႈသေဝႆႉ ၶွပ်ႈၸႂ်ထိုင် ၸဝ်ႈသြႃႇၶႃႈ ဝႃႇယႃႇမဝတ်ႉ ၸဝ်ႈသြႃႇၶႃႈ မႁႃႇဝိရုတ်ႉ ဝတ်ႉၼွင်ဢူး တီႈမႃးမႃး ႁွင်ႉၽိင်ႈၵႂၢမ်း ပိုတ်ႇပၢင်ၵႂႃႇ လူၺ်ႈႁူဝ်ၵႂၢမ်း ဢၼ်လူၺ်ႈၸိုဝ်ႈၵႂၢမ်း ဢၼ်မီးၸိုဝ်ႈဝႃႈ ၵႂၢမ်းယွင်ႈယေႃး ၸဝ်ႈၶူးမေႃ လႄႈ ၶတ်းၸႂ်ႁႂ်ႈမႃးသိမ်းၶႃႈ။ ၸုၵ်းၸႅင်ႈမႃး ပႆလႄႈ ၵေႃႈၶႃႈ ၵေႃႈႁဵတ်းၵူၼ်းႁိူၼ်းၶႃႈ ၸဝ်ႈသြႃႇၼႆႉၼႆႉ ဢဝ်တီႈယူႇ ဢဝ်ၶႃႈ ဝႃႈ ၵႂၢမ်းယွင်ႈယေႃး ၸဝ်ႈၶူး ၵၼ်တင်းသဵင်ႈၵေႃႈ ဢွၼ်ၵၼ်ႁူမ်ႈၵၼ်သေ ႁွင်ႉၵႂႃႇၸွမ်းၵၼ်ၵႂႃႇ ၸွမ်းၽိင်ႈဢဝ်ၶႃႈ။ တူပ်းမိုဝ်းသေ ႁွင်ႉၵႂၢမ်းၵႂႃႇၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ မိဝ်းသိၵ်ႉၶႃႈ ၸဝ်ႈၶူးၶႃႈ။